မႃးထၢမ်ဝႃႈ ၶႃႈယၢမ်းမၼ်းၵေႃႈမွင်းလိူဝ်ၼႃႇ ၶႃႈယၢမ်းမၼ်းၵေႃႈမွင်းလိူဝ်ၼၼ်ႉၼေႃႈ။ ၼွင်ႉဢိူၺ်း ၶေႃႈမိူဝ်ႈပီႈၸဝ်ႈ မီးသီႇၶဝ်ဢၼ်ၼိုင်ႈႁေႃႈ ႁႂ်ႈလူဝ်ႇထွမ်ႇမႃးတွၼ်ႈၼိုင်ႈဝၼ်း ႁႂ်ႈၵႂႃႇသိုပ်ႇထၢၼ်ႇၸိုင် ႁဝ်းၵေႃႈလႆႈတင်ႈ ၸိုင်ႁႂ်ႈၸႂ်ပီႈၵေႃႈလႆႈၸူးႁူမ်ႈပဵၼ်ၽႃႈၽွင် သေၼၼ်ႉယွင်ႈယူႇၵိုၵ်းၶူမ်းထူဝ်းလႄႈ။ ပေႃးတေၸူးၸဝ်ႈၵေႃႈ ပဵၼ်တီႈတႄႉၼၼ်ႉ တေထၢင်ႇတွၼ်ႈ ယိင်းၼၢင်းဢိူၺ်း ပီႈၺႃး မိူဝ်ႈၸၢႆး ပီႈတဝ်ႈ ၵႄႈပွႆးၵႄႈလၢမ်း ၵေႃႈၸင်ႇႁႂ်ႈသူၼွင်ႉပေႃးလႄႈ ၸွမ်းတီႈမေႃၸဝ်ႈၵႂၢမ်းမႃး ၵႂႃႇမိူဝ်းၶဝ်ႈတီႈမႃး မႅင်ႇပၼ်ၸႂ်သၼ်ႇၸႂ်မၢင်ၵျၢပ်ႈၸၢင်ႇဢိူၺ်း။ လိူၼ်ၼႃႈၼွင်ႉဢိူၺ်း ပီႈပဵၼ်မၢႆလႄႈၵေႃႈၸိုင် ပဵၼ်ႁၢင်ႈလိူၼ်ၵေႃႈလၢႆ ၵေႃႈၸၢႆး ပီႈပဵၼ်ႁူႉဢဵၼ်ၸိုင်ၶိုင် ၶၢမ်ႇပဵၼ်တီႈတမ်းၸႂ်ၼႃႇ ၶၢမ်ႇပဵၼ်တီႈတမ်းၸႂ်ၼႃႇ။ ၸွင်ႇဝႃႈၼေႃႈ တီႈသမ်ႉၼွၼ်း တီႈပဵၼ်ႁၢင်ႈၵေႃႈယႃႇလႄႈ တေဝႃႈၼေႃႈ တီႈၼေႃႈ လုၵ်ႈလၢၼ်လႄႈ ၼၢင်းၸႂ်ၼမ်တၢၼ်ႇၼႃႇ ဝႃႈၼႃႇ ၼမ်လူင်။ ၶမ်ႈမႃးၵေႃႈ ပီႈၼွင်ႉၼေႃႈ ၸၢႆးပီႈၼွင်ႉ ဢူၺ်း ၸဝ်ႈလုၵ်ႈၼၢင်း လုၵ်ႈၼၢင်း မီးယၢင်ႇၼွင်ႉပေႃႈ တၼ်းမိူၼ်လုၵ်ႈဝၢင်းၸိူင်း။ ပေႃးဝႃႈႁၵ်ႉၵၼ်ယူႇမၼ်ႈမၼ်ႈ ႁၼ်ယၢင်ႇၼၼ် ယိင်းၼၢင်း ပီႈၼွင်ႉ ဝႆႉၸႂ်လုၵ်ႈၼၢင်း လဵၵ်ႉၼၢင်း ၼွင်ႉမူႇၶဝ် မိူင်းတေႃႇပၼ်ၵႄႇၼႃႇဢိူဝ်ႈ။ ၸၢႆးဢႃႇ တီႈၶိူင်ႈၸိုင်ႈၵႃႇမႃႇၶၢမ်ႇ ႁဵတ်းၼႂ်းၸိုင်ႈၵၢမ်ႇမိူဝ်ႈတၢင်းၼွၵ်ႈၸွၵ်းဢႃႇၸိုင်ႈ ၶိူင်ႈၸိုင်ႈၵၢမ်ႇၶၢမ်ႇ ႁဵတ်းၼႂ်းၸိုင်ႈၵၢမ်ႇမိူဝ်ႈတၢင်းၼွၵ်ႈၸွၵ်းဢႃႇၸိုင်ႈၼႃႇယဝ်ႉ။ ၸဝ်ႈဢႃႇၼေႃႈ ၸဵမ်ၸဵမ်သၢင်ႇသၢင်ႇ ၼႃႈပီႈၼႃႈ ဢၢင်ႈၶၢင်ႈဝႆႉငူး ယွၼ်းၸူးၵေႃႈ ၸဝ်ႈသၢင်ႇသေႃး ပိၼ်ႇပွႆႇပၼ် ၼႂ်းၶိတ်ႉတႃႇ ၶိုၼ်းၼေႃႈ။ ၸၢႆးတီႈဢိၼ်ႇၶဝ်ၶေႃး ယွတ်ႈထေႃး ပီႈၶႄႇလႄႈ တႆးဢွင်ႇၵျွင်း ၵေႃႈတၢင်းသူႇၼိုင်ႈယွင်ႈ ၼႂ်းတႆးသၢင်ႇၶူင်း ၸိုင်ႈတႅင်းလပ်းမိူင်း တွင်ႇလွႆၵေႃႈ တဵမ်ပျေႃႇၸႂ်ၶေႃး ၸႂ်ၶေႃး။ ၼွင်ႉၵေႃႈ မိူၼ်ၼင်ႇၵႃႈၵႃႈၵၼ်ယၼ် ပၼ်ႇၺေႃးသၽေႃး တေယႂ်ႇဢၢင်ႈ တီႈၼႆႈဝႆႉ လဵၵ်ႉၼၢင်း တေယၢင်ႈ ဢွၼ်ႇၼိုင်ႈ ၵဵပ်းၵေႃႈမႃးၸွမ်း။ ဝႃႈဝႃႈ ယိင်းဢၼ်ၼေႃႈ တၢင်းႁၵ်ႉၸႂ် တီႈမၼ်းၼႃႇမၼ်း ဢမ်ႇၵၢၼ်ပၼ်ႁႃမၼ်း ၼင်ႇလွႆဢႃႇၵႆ ဢမ်ႇၵၢၼ်ပၼ်ႁႃမၼ်း ၼင်ႇမိူဝ်ႈလႂ်လူင်ၼေႃႈ။ ဝႆႉၵႃႈတီႈၵႃႈလႄႈဝႃႈ ငူမ်ငူမ်တူၺ်းတူၺ်း ႁႃႉၼေႃႈ ပၼ်မူၺ်ၶႃႈတႃႉ မွၵ်ႇဢၼ်ပဵၼ်လုၵ်ႈမႄႈ ႁၵ်ႉဢွၼ်ႇတီႈတႃႇမႃး ၸႂ်ၼႆႉ။ ယၢမ်းမိူဝ်ႈၼႂ်ၸဝ်ႉလႅင်း ၶဝ်ၵေႃႈလႆႈပဵၼ်တီႈႁၵ်ႉတီႈပႅင်း တီႈယဵင်ႈ ၶဝ်ၸႂ်ဝႆႉဢဵၼ်ပႃး။ တီႈၵေႃႈတၼ်းတၼ်းယႃႇယႃႇ ၵႃႈၼႆႉၼိုင်ႈ ၵွၼ်ႇၵွၼ်ႇဢဝ်ၼွင်ႉ ပိၼ်ႇတၢင်းပၢၵ်ႇပၢင်မႃး ပိၼ်ႇႁၢင်ႈပႃႇယႃႇ ၼမ်ၵူၼ်းဢလႃး။ တၼ်းၼမ်ၵႂၢမ်း မိူဝ်ႈယၢမ်းၼႆႉ တၼ်းၼႃႇယူႇလူးၼေႃႈ ၵူၼ်းၼႃႇလႄႈ တၼ်းယူႇလူးၼေႃႈ ဢူၺ်း ၵူၼ်းလႄႈ ႁၵ်ႉႁွမ် ငႃးတီႈလုမ်ႈပိုၼ်ႉပုၵ်ႉ၊ ငႃးတီႈတူၵ်းပိုၼ်ႉႁွပ်ႈ၊ ငႃးတီႈႁဵတ်းသမ်ႉၵၢတ်ႇ၊ ငႃးတီႈလၢတ်ႈသမ်ႉၵၵ်း၊ ငႃးတီႈၵိုတ်းသမ်ႉလႃႈ၊ ငႃးတီႈၵႂႃႇသမ်ႉထႃႈ၊ ငႃးငမ်းၸၢင်ႈၶႄႁိုင်၊ လူဝ်ႇၶိုင်ၸဵမ်မိူဝ်ႈၸဝ်ႉ။ ငႃးတီႈၽၢၼ်သမ်ႉၶႅၼ်ႇ၊ ငႃးတီႈၵႅၼ်ႇသမ်ႉသုၼ်ႇ၊ ငႃးၼင်ႈသမ်ႉမီးလုၵ်း၊ ငႃးၸုၵ်းသမ်ႉမီးၶႃႈ၊ ငႃးမဵတ်ႉၼိုင်ႈဢမ်ႇပဵၼ်မၼ်း၊ ၽၼ်းမဵတ်ႉၼိုင်ႈဢမ်ႇပဵၼ်သူၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ လုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်း မႃးၸူးၵေႃႈယၢဝ်း ၶၢဝ်းၵေႃႈႁိုင် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် သျႄးပၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵူႈႁူၺ်ႇႁူၺ်ႇ ႁႂ်ႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်း ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇမႄးဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႈၽီလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်ယၢမ်းမႅတ်ႇယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 19 87 သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ပီႈၼွင်ႉႁဝ်းၶႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူၼ်းၽၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉႁဝ်းၶႃႈ ပဵၼ်ပုၼ်ႈၼိုင်ႈ တႃႇတီႈတေလႆႈသိုပ်ႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဢမ်ႇဝႃႈႁဝ်းၶႃႈ ၽၢတ်ႇဝၢၼ်ႈယၢၼ်မိူင်းမႃး သေတႃႉၼႆၵေႃႈ ယူႇၸွမ်းၽႃႇသႃႇ ၸိူဝ်ႉၶိူဝ်းလႂ် သေတႃႉၼႆၵေႃႈ ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈႁဝ်းၶႃႈ ဢဝ်ၵိုၵ်းၼိူဝ်ႉၵိုၵ်းတူဝ် တင်းၽူဝ်တင်းမေး ပဵၼ်ဢုၵ်ႉၸႃႇပိၵ်ႉၸေးဝႆႉ ၼႂ်းႁိူၼ်းႁဝ်းၶႃႈသေလႄႈ ဝႆႉသင်ႇသွၼ် သုင်ႇမႃႇ ဢေႃးဝႃႇတပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈ လေႃႇမုၼ်တူၼ်ၸႂ်ပၼ်ၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၵႃႇမလွင်ႈလီ ပီႈၼွင်ႉႁဝ်းၶႃႈၼေႃႈ ထွမ်ႇယိၼ်းမိူဝ်ႈလႂ်ၵေႃႈ ၸိူဝ်းၸႃႉ ပိူၼ်ႈမေႃထွမ်ႇမေႃယိၼ်း ပိူၼ်ႈၵေႃႈႁပ်ႉၶၢမ်ႇတုင်းသုင်းသွင်ႇဢဝ်သေလႄႈ တႃႇဝုၼ်ႇပုၼ်ႈၽွၼ်း ဢဝ်ၶေႃႈဢေႃးဝႃႇတတြႃး ဢမ်ႇဝႃႈတေပဵၼ်မင်ႇၵလႃႇ ဢေႃးဝႃႇတတြႃး တင်း 38 ယိူင်ႈ 38 ပိူင်ၼၼ်ႉ ဢဝ်မႃးဝႆႉပဵၼ်ၵႅတ်ႇပဵၼ်လႅၼ် ၵႅတ်ႇလေႃးၽ တေႃးသ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇသေလႄႈ ပၢၼ်ပဵၼ်ၵူၼ်းႁၢင်ႈႁိုဝ် တေလႆႈပဵၼ်ၵူၼ်းလီၵူၼ်းမျၢတ်ႈ ၼႂ်းပၢၼ်ၵူၼ်းႁဝ်း ယိင်းလႄႈၸၢႆး ၸၢႆးလႄႈယိင်း ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ လေႃႇမုၼ်တူၼ်ၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ် လႆႈႁူဝ်ႁဵင်ႁူဝ်သွင်း ႁူဝ်သႅၼ်ႁူဝ်လၢၼ်ႉၵၼ်ၼႆၵေႃႈ ၸူမ်းသိူဝ်းၸွမ်း။ ဢမ်ႇဝႃႈတၢင်းၵဵင်းမႆႇၵဵင်းလၢဝ် တၢင်းၵဵင်းႁၢႆး ပီႈၼွင်ႉတၢင်းမႄႈၸၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းသၢမ်ၸဵင်ႇၶမ်း ပီႈၼွင်ႉဝဵင်းပႃႇၽဝ်ႇ ပီႈၼွင်ႉမႄႈသူၺ် ပီႈၼွင်ႉမိူင်းပၢဝ်ႉ ပီႈၼွင်ႉတၢင်းမိူင်းငၢႆး ပီႈၼွင်ႉၼႃးဝၢႆ ပီႈၼွင်ႉဝဵင်းႁႅင် ပဵင်းလူင်လၵ်းတႅင်ႇ ပီႈၼွင်ႉတၢင်းမိူင်းပၢႆး တၢင်းမႄႈႁွင်ႈသွၼ် တၢင်းပၢင်မၢၵ်ႇၽႃ ပီႈၼွင်ႉဝဵင်းၶုၼ်ယူမ် ပီႈၼွင်ႉတၢင်းမႄႈၸႅမ်ႇ တၢင်းလွႆဢိၼ်းထၼူၼ်း ပီႈၼွင်ႉလမ်းပုၼ်းလမ်းပၢင်း ၵူႈတီႈၵူႈတၢင်းၶႃႈ။ ဢလူဝ်း ႁၼ်ငိုၼ်းသွင်းဢဝ် ပေႃႈၸေးလေး တင်းၽူဝ်တင်းမေး ပွင်ငိုၼ်းလႆငိုၼ်းသႅၼ်ၼေႃႈ ႁၼ်ၼေႃႈဝႃႈ ပေႃႈၸေးလေး။ မိူဝ်ႈပူၼ်ႉမႃးၼႆႉ ယူႇထၢင်ႇဝႃႈ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ တေဢမ်ႇလႆႈႁူပ်ႉထူပ်းၺႃး မိူၼ်ၼင်ႇပိူၼ်ႈ ၼၼ်ႉလူး။ ၸူမ်းၸွမ်းပီႈၼွင်ႉတၢင်းမႄႈတႅင် ပီႈၼွင်ႉၸဝ်ႈမိူင်း ဢၼ်ၼႆႉ ႁဝ်းဢမ်ႇတိူဝ်ႉထီႇ ပေႃႈၸေးလေး။ ႁဝ်းၵၢမ်ႇၸတႃႇဝႃႇသၼႃႇ ႁဝ်းဢမ်ႇထုၵ်ႇ လွင်ႈၸူၵ်ႈလွင်ႈလၢပ်ႈ ၵူၺ်းၼႃႇ ႁဝ်းထုၵ်ႇလွင်ႈၵႃႉလွင်ႈၶၢႆၶႃႈ။ ႁဝ်းၶႃႈတေသိုဝ်ႉတီႈလိၼ်ဝႆႉဢေႃႈ ႁွမ်သိမ်းဝႆႉ ၵမ်းဢိတ်းၵမ်းဢွၼ်ႇ ႁွမ်သိမ်းမႃးဝႆႉယဝ်ႉ လႆႈပီသွင်ပီယဝ်ႉၵေႃႈ ႁဝ်းၵေႃႈထၢမ်ၶၢႆ ပေႃႈၸေးလေး။ သိုဝ်ႉမႃးႁူဝ်သွင်း လႆႈၶၢႆႁူဝ်သႅၼ်ၶႃႈ၊ သိုဝ်ႉမႃးႁူဝ်သႅၼ်ၶႃႈ လႆႈၶၢႆႁူဝ်လၢၼ်ႉၶႃႈ။ ပီႈၼွင်ႉၸဝ်ႈမိူင်း ၸူမ်းၸွမ်းယႂ်ႇယႂ်ႇၼမ်ၼမ်။ ပႅၵ်ႇသမ်ႉဝႃႈ ယူႇတၢင်းၼွၵ်ႈသေတႃႉၼႆၵေႃႈ ဢလူဝ်းလူဝ်းလူဝ်း တၢင်းၵႃႉဢွင်ႇၶၢႆမၢၼ်ႇပိူၼ်ႈ လွင်ႈတီႈလိၼ်ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈမေႃၶိုင်ပွင်လူး ပိူၼ်ႈတႄႇငဝ်ႈ တၢင်းဝူၼ်ႉပိူၼ်ႈလီၶႃႈ ပိင်ႇၺႃႇၺၢၼ်ႇပိူၼ်ႈလီၶႃႈ တၢင်းသိုဝ်ႈယူဝ်းပိူၼ်ႈ ဢွၼ်ႁူဝ်ထူဝ်းတၢင်းသေလႄႈ လူင်းဢလၢင်းၵၼ်ၸွမ်း တင်းပီႈၼွင်ႉၵူၼ်းထႆး ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း ပိူၼ်ႈၵေႃႈလႆႈၽဵင်ႇပဵင်းၵၼ် ငိတ်ႈၵိၼ်ၵၼ် ၸွင်ႇႁၼ်ၶႃႈ ၼႆဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလီလႄႈၵူၼ်းလီၼင်ႇၵၼ် ပိူၼ်ႈႁူပ်ႉထူပ်းၺႃးၵၼ် ၸၢတ်ႈဢွၼ်ႇလႄႈပၢၼ်ဢွၼ်ႇ ပိူၼ်ႈလႆႈႁူမ်ႈႁွမ်းပွင်ၵၢၼ်လီ ၵွင်းမူးၵုသူဝ်ႇၸွမ်းၵၼ်မႃး ၸၢတ်ႈၼႆႉမႃးႁူပ်ႉထူပ်းၺႃးၵၼ် ပႅၵ်ႇသမ်ႉဝႃႈ ၵိူတ်ႇၵေႃႉဝၢၼ်ႈၵေႃႉမိူင်းၵေႃႉၽႃႇသႃႇသေတႃႉၼႆၵေႃႈ ၸၢတ်ႈၼႆႉ တၢင်းလႆႈမႃးၸႂ်ႉၸၢမ်း လႆႈႁဵတ်းတၢင်းမၢၵ်ႈမီးၸီးပွႆးယေး ၸွမ်းၵၼ် ၸူမ်းၸွမ်းၶႃႈ ပီႈၼွင်ႉၸဝ်ႈမိူင်း ပီႈၼွင်ႉမႄႈတႅင် ပီႈၼွင်ႉတၢင်းဝၢၼ်ႈမိုတ်ႈၵႃႇပႃႇ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈလႆႈၶၢႆတီႈလိၼ်ၵၼ်ၶိုၼ်း။ ဢူဝ်ႈ သိုဝ်ႉမႃး 9 သွင်းပၢႆ ပေႃႈၸေးလေး လႆႈၶၢႆ 800,000 ပၢႆၵူၺ်းၶႃႈ ၼၼ်ႉလူး။ ဢမျၢတ်ႈမၼ်းလၢႆ တူပ်းၵေႃႈတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ ပိူၼ်ႈမေႃသိုဝ်ႉ ပိူၼ်ႈမေႃတူၺ်း ပိူၼ်ႈမေႃလိူၵ်ႈယူၺ်းဢဝ်ဝႃႈ တေသိုဝ်ႉဝၼ်းလႂ်လီ ပေႃႈၸေးလေး တေၶၢႆဝႆႉလႆႈဝၼ်းလႂ်လီၶႃႈ ၼၼ်ႉလူး။ ပိူၼ်ႈမေႃၶိုင်ပွင် ပိူၼ်ႈၼပ်ႉတွၵ်ႇ သွၼ်ႇတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ပႃးဝႃႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ပီတင်းပီ မီးတင်းဝၼ်းလီဝၼ်းပႅတ်ႈ မီးတင်းဝၼ်းမျၢတ်ႈဝၼ်းမၢၼ် တႃႇႁဝ်းတေလူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉလူး။ ပၢႆပေႃႈပိူၼ်ႈၵေႃႈ မီးပပ်ႉၵႅမ်မိုဝ်းဝႆႉယူႇတႃႇသေႇ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၼႂ်း 1 လိူၼ် လိူၼ်တင်း 12 ႁူၺ်ႇ လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 တေႃႇပေႃးထိုင်လိူၼ် 12 ၼႆႉ ပိူၼ်ႈၵေႃႈလူတူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇယူႇတႃႇသေႇ တႃႇတီႈတေၵႂႃႇတေတူၺ်းတီႈလိၼ်ဝႃႈ တေသိုဝ်ႉလူတ်ႉလႃးၵႃးၶီႇဝႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ဝႃႈ တေလဵင်ႉၸဝ်ႈတီႈၸဝ်ႈတၢင်းဝႃႈ ၸႃႉၸိူဝ်းၼႆႉ ပိူၼ်ႈလူတူၺ်း မေႃလူမေႃတူၺ်း မေႃလိူၵ်ႈယူၺ်းဢဝ်ၵေႃႉလဵဝ် ပဵၼ်ဢၼ်ပုၼ်ႈၽွၼ်းလီ ၸူမ်းသိူဝ်းၸွမ်း ၸူမ်းၸွမ်းပီႈၼွင်ႉလွႆသၵဵတ်ႇပႃး ပီႈၼွင်ႉမႄႈၵႃႉ ပီႈၼွင်ႉမႄႈၸူဝ်ႉသၼ်သၢႆးပႃး ၸူမ်းၸွမ်းယႂ်ႇယႂ်ႇၼမ်ၼမ်။ တေလဵင်ႉၸဝ်ႈတီႈလႆႈထႅင်ႈဝၼ်းလႂ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်။ တေတေႃႉငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်းလႆႈဝၼ်းလႂ် သိုဝ်ႉလူတ်ႉလႃးၵႃးၶီႇ တေသိုဝ်ႉသႅင်သိုဝ်ႉၶမ်းလႆႈဝၼ်းလႂ် ၸွမ်းထွမ်ႇၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ ႁဝ်းလႆႈသျႄးပၼ်ပိူၼ်ႈ မိူၼ်ၼင်ႇႁဝ်းၵေႃႈလႆႈဢဝ်သႅင်ၾႆးၼႆႉ ထွင်ႇပိူင်းပၼ်ပိူၼ်ႈ ႁဝ်းလႆႈဢဝ်မၢၵ်ႇထၢတ်ႈၼႆႉ ထွင်ႇပိူင်းပၼ်သဵၼ်ႈတၢင်းတႆးၵေႃႉတႆးသေတူဝ်ၸဝ်ႈၵဝ်ႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇႁၼ် ႁႂ်ႈလႆႈႁၼ်တၢင်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ တီႈႁဝ်းလႆႈသျႄးပၼ်ပႃး ႁဝ်းလႆႈထွမ်ႇယိၼ်းႁူပ်ႉထူပ်းထိုၵ်ႇၺႃး ယဝ်ႉမဝ်ႇၵႃႈ ႁဝ်းလႆႈဢွင်ႇၶိုၼ်ႈယႂ်ႇၵတ်းယဵၼ် မၢၵ်ႈမီးတူဝ်ႈတွၼ်းယဝ်ႉ ပုၼ်ႈၽွၼ်းၸႃႉၸိူဝ်းၼႆႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ပေႃးလႆႈဢဝ်ဢေႃးဝႃႇတတြႃး ဝႆႉၼႂ်းၵႄႈၵၢင်မၢၵ်ႇႁူဝ်ၸႂ်ယဝ်ႉ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵႂႃႇတူၵ်းယူႇၼႂ်းၵႄႈၵၢင်လႂ်ၵေႃႈယဝ်ႉ ၵတ်းၵေႃႈမေႃယူႇၸွမ်း လႆႈမႆႈၵေႃႈမေႃယူႇၸွမ်း ပဵၼ်ၽေးၶဵၼ်ၼမ်တၢၼ်ႇလႂ် မၼ်းမေႃငိူင်ႉမေႃဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးႁဝ်းဢမ်ႇဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇပၼ်လုၵ်ႈလၢၼ်ပီႈၼွင်ႉတႆးယဝ်ႉ ၵႂႃႇတၢင်းလႂ်ပႆတၢင်းလႂ် ယူႇတီႈလႂ်ၵေႃႈ ၵုမ်ႇလူၺ်ႈပိူၼ်ႈပေႉၵိၼ် မၢပ်ႇမႂ်းၵိၼ် ငိတ်ႈၵိၼ်ယူႇတႃႇသေႇၼၼ်ႉၼႃႇ။ မိူၼ်ၼင်ႇသွင်ၵေႃႉၽူဝ်မေး တိုၵ်ႉၶဝ်ႈမိူင်းထႆးမႃး ၵေႃႈၵႂႃႇၺႃး လႆႈတႆးၵေႃႉတႆးသေ တီႈဢမ်ႇလီ ႁႂ်ႈႁဵတ်းၵၢၼ်ဝႃႈတူၺ်းလူး လႆႈၵေႃႉဝၼ်းၼိုင်ႈ 3 ၸွႆႉ ၽူဝ်လႆႈ 3 ၸွႆႉ ၽူဝ်မေးလႆႈ 3 ၸွႆႉ ယဝ်ႉၵေႃႈ တေလႆႈဢဝ်မႃးပၼ်ၵူၼ်းၵေႃႉၼၼ်ႉၼႃႇ ၵေႃႉ 2 ၸွႆႉ 2 ၸွႆႉ တႃႇသွင်ၵေႃႉၽူဝ်မေး လႆႈ 2 ၸွႆႉၵူၺ်းတေႃႇဝၼ်း။ ၵေႃႉတီႈၼင်ႈၶႃၵၢႆႇၵွၼ်း ႁွင်ႉဢဝ်ၵူႈမိူဝ်ႈၵူႈဝၼ်း လႆႈဝၼ်း 4 ၸွႆႉ။ မၼ်းၶႅမ်ႉၼႃႇၼေႃႈ ၵူၼ်းႁဝ်းၼႆႉၼေႃႈ။ ႁဵတ်းၼႃးၼိူဝ်လင်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၼႆလႄႈ ယွၼ်းပိုၼ်ၽႄႈပျႃးၼႄပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢဵၼ်ႁႅင်း တၢင်းႁတ်းႁၢၼ် ဢၼ်ဝႃႈၼၼ်ႉ ပွင်ၵၢၼ်ႁဵတ်းႁႃလဵင်ႉတွင်ႉယဝ်ႉ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေလႆႈယုၵ်ႉယွင်ႈတၢင်းပဵၼ်ယူႇတူဝ်ၸဝ်ႈၵဝ်ႇ ဢမ်ႇမီးၵိၼ်မီးၼုင်ႈမီးဝႆ ဢမ်ႇမီးၵႂႃႇမီးပႆ ဢမ်ႇမီးၵိၼ်မီးယမ်ႉ ဢမ်ႇမီးတီႈယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ၼင်ႇႁိုဝ်ပီႈၼွင်ႉတႆးတေၸေႉၸုင်ႇထိုင်လႆႈပိုၼ်ၽႄႈ ပျႃးၼႄပၼ်လႄႈ သေႃႉသူၼ်း ၸၵ်းၸၼ်ဢဝ် ပီႈၼွင်ႉတႆးႁဝ်းၶႃႈ ႁႂ်ႈပူၼ်ႉတၢင်းတုၵ်ႉၶ ယၢပ်ႇၵိၼ်းၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 3 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးပဵၼ်လိူၼ်ပီႈၼွင်ႉတႆးႁဝ်းၶႃႈတႄႉ ႁူပ်ႉထူပ်းၺႃးပဵၼ်လိူၼ်ၵမ်မႂ်ႇ ၶိုၼ်ႈ 5 ၶမ်ႈ။ ပေႃးပဵၼ်လိူၼ်ၵမ် ပွင်ႇဝႃႈ လိူၼ်ႁူဝ်တီႈ 2 လိူၼ်ၵျၢင်ႉလိူၼ်ၵမ် လိူၼ်ၼပ်ႉယမ် ဝိၼ်ႇဝၢႆႇ တႃႇတီႈတေသၢင်ႈပႃႇရမီႇ တူဝ်ၽႂ်ၸႂ်မၼ်း ၼႂ်းလိူၼ်ၵမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးလိူၼ်ၵမ် လိူၼ်ၵမ်မႂ်ႇၵမ်လွင်ႈၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇဝႃႈ တၢင်းဢၢင်ႈဢၢၼ်း ဢဵၼ်ဢၢၼ်းယိူင်းမၢႆ ၵေႃႈတီႈတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ဢမ်ႇဝႃႈတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တႅပ်းတတ်းၸႂ်တေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တင်းၽူဝ်တင်းမေး တေၸႃႉဝၢၼ်ႇၵႃႈ သွမ်ႈၼႃးၵဵဝ်ႇၸႃး တႃႇတီႈတေၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၵျွၵ်း လွင်ႈၵႃႈ ပၢၼ်ၵူၼ်းႁဝ်းၶႃႈ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈလီသေဢွၼ်တွၼ်းသေၵဝ်ႇ တေယူႇၵႂႃႇၵိၼ်ၵႂႃႇ ၶိုၼ်ႈယႂ်ႇမၼ်ႈၵိုမ်းယဝ်ႉ ဢမ်ႇၶိုၼ်းလႆႈမႃး တူၵ်းယၢပ်ႇတူၵ်းၵိၼ်း ပၢၼ်ပဵၼ်ၵူၼ်း။ ၶိူဝ်းတႆးႁဝ်း ထိုင်ၼပ်ႉယမ်တေႃႇလိူၼ်လၢဝ် ၼပ်ႉယမ်တေႃႇသႃႇသၼႃႇ ထိုင်လႆႈၼပ်ႉယမ်တေႃႇလိူၼ်မႂ်ႇလိူၼ်လွင်ႈ ထိုင်မီးလိူၼ်မူၼ်းလိူၼ်လပ်း။ ၶိူဝ်းတႆးႁဝ်း ထိုင်လႄႇၵၼ် တွင်ႈထၢမ်တေႃႇသြႃႇသမႃး ၽူႈပွင်ၸႅင်ႈလႅင်း လိူၼ်မႂ်ႇလိူၼ်လွင်ႈ လိူၼ်မူၼ်းလိူၼ်လပ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼပ်ႉတွၵ်ႇသေလႄႈ သွၼ်တွၵ်ႇသေလႄႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ လိူၼ်တင်း 12 ႁူၺ်ႇတၵ်း တေလႆႈမီးဝၼ်းလီလႄႈ ဝၼ်းပႅတ်ႈ ဝၼ်းမျၢတ်ႈလႄႈ ဝၼ်းမၢၼ် ဝၼ်းတီႈတေၸႃႉလူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉလူး။ ပိူၼ်ႈပွင်ႇၸႂ်လီ ပိူၼ်ႈၵေႃႈတွင်ႈထၢမ် ၸိူဝ်းၸႃႉပိူၼ်ႈမီးပိင်ႇၺႃႇၺၢၼ်ႇ သြႃႇသမႃး ပေႃႈၸေးလေး မႄႈၸေးလေး ပေႃႈထဝ်ႈၸေးလေး မႄႈထဝ်ႈၸေးလေး ပူႇယႂ်ႇၵူၼ်းလူင် ပူႇၶႄႇပူႇၵၢင်ႉ ဢုၵ်ႉၵထ ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ယူႇၼိူဝ်ၵၢၼ်ႇၼိူဝ်ၵျွင်း ပိူၼ်ႈလႄႇၵၼ်တွင်ႈထၢမ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မွင်ႇဝၢၼ်ႈမွင်ႇၼႃး သြႃႇသမႃး ၽူႈၶႅၼ်ႇၽူႈလဵင်ႉလႅၼ်ႇ လွင်ႈလိူၼ်လၢဝ် ၸႃႉၸိူဝ်းၼႆႉ မၼ်းၵေႃႈ ဢေႇလူင်း ဢေႇလူင်း တိၵ်းတိၵ်းဢႃႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးၼၼ်ႉ ၽူႈယႂ်ႇၵူၼ်းလူင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉတႆးႁဝ်း မွင်ၸဝ်ႈမွင်ပႃးၼႆႉ ၶတ်းၸႂ်ထူၼ်ႈၶႃႈ၊ ၶတ်းၸႂ်တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်တူဝ်လိၵ်ႈတူဝ်လၢႆး ၼင်ႇႁိုဝ်တေပဵၼ်ၽွၼ်းလီ တေႃႇယိင်းၸၢႆးလုၵ်ႈလၢၼ် ပီႈၼွင်ႉတႆး။ မီးဢႃႉၶႃႈ ႁႂ်ႈပိူၼ်ႈမႃးၽဝ်ႁိူၼ်းပႅတ်ႈ ၽဝ်ၵျွင်းပႅတ်ႈ သိမ်းပႅတ်ႈ တင်းမူတ်းတင်းသဵင်ႈ တီႉဝႆႉပဵၼ်ၶႅပ်းၶူၺ်ႇ ပဵၼ်ၶႅပ်းပဵၼ်ၶူၺ်ႇၵေႃႈယဝ်ႉ ၶပ်းၶိုင်ဢွၵ်ႇမႃးပဵၼ်လင်ႇၵႃႇၵပျႃႇ ၵႂၢမ်းတႆးပၢၼ်မႂ်ႇ ၵႂၢမ်းတႆးပၢၼ်ၵဝ်ႇၵေႃႈယဝ်ႉ ပီႈၼွင်ႉတႆးႁဝ်းမွင်ၵေႃႉ ဢမ်ႇပွင်ႇၸႅင်ႈလႅင်း ၸွႆႈပိူၼ်ႈသိမ်းၶႃႈ။ မၼ်းယူႇတၢင်းၼၼ်ႉ မၼ်းယူႇဝၢၼ်ႈၼၼ်ႉၶႃႈ၊ မိူဝ်းယွပ်ႇမၼ်းလႄႈ မိူဝ်းတီႉမၼ်းလႄႈ မိူဝ်းႁႅမ်မၼ်းလႄႈ မၼ်းၶႅၼ်ႇၼႃႇ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆ မိူဝ်ႈပူၼ်ႉမႃး။ ပေႃးၸိူင်ႉၼင်ႇၼၼ် မွင်ဝၢၼ်ႈမွင်ၼႃး မွင်ဝၢၼ်ႈမွင်မိူင်းၵေႃႈ တိုၵ်ႉမီးယူႇၶႃႈ သြႃႇသမႃး တီႈၶႅၼ်ႇၶႅၼ်ႇလူင်ႉလႅၼ်ႇ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈထိုင်ၶတ်းၸႂ် ဢဝ်ၽိင်ႈထုင်းတၢင်းႁၢင်ႈလီ ၸႃႉၸိူဝ်းၼႆႉ မႃးပိုၼ်ၽႄႈပျႃးၼႄပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး။ ဢမ်ႇဝႃႈၽိင်ႈထုင်းတၢင်းႁၢင်ႈလီ ၼႂ်းပွတ်းႁွင်ႇ ပွတ်းၵၢင် ပွတ်းၸၢၼ်းၵေႃႈယဝ်ႉ တီႈတႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ ၶပ်ႉဝႆႉပဵၼ်တူဝ်လိၵ်ႈတူဝ်လၢႆးၵေႃႈယဝ်ႉ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ ႁဝ်းၶႃႈထိုင်လႆႈမႃးလိူၵ်ႈယွႆႈ ၸႅတ်ႈၸႄးထတ်းသၢင် ဢဝ်မႃးၶိုင်ပွင်ဢွၵ်ႇပဵၼ်ၶေႃႈၵႂၢမ်းတႆး မႃးပိုၼ်ၽႄႈဝႆႉၼႂ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း တႃႇပီႈၼွင်ႉတႆး တေလႆႈသိုပ်ႇသၢၼ်တိုဝ်းၵမ် ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပဵၼ်ပုၼ်ႈၽွၼ်းလီၼႃႇၼႆလႄႈ ထိုင်လႆႈၶတ်းၸႂ်ၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉထွမ်ႇငိၼ်းယူႇ တၢင်းသူဝ်ႇသျႄႇ တၢင်းၾဵတ်ႉပုၵ်ႉ တၢင်းဢိၼ်ႇထႃႇၼႅတ်ႉ တၢင်းယူႇထုပ်ႉ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ ၸွႆႈၵၼ်သျႄးပၼ်ၼမ်ၼမ်သေလႄႈ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈ ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ပွႆႇပလၢင်ႇပဵၼ်ယုၵ်ႉယၢၵ်ႈ ယိုဝ်းယႃႉပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လိုမ်းၸိူဝ်ႉၶိူဝ်း ၽႃႇသႃႇ ၽိင်ႈထုင်းတၢင်းႁၢင်ႈလီ လိုမ်းပေႃႈလိုမ်းမႄႈ လိုမ်းတၢင်းယဵၼ်ႇငႄႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်ၵမ်ၼႆႉ ပဵၼ်လိူၼ်မႃႉၶမ်းၶွင် ပွၵ်ႈတႃႇႁူးလႄႈသွၵ်ႉၵျႃႇ သုၵ်းလႄႈသုၵ်း ပုတ်ႉလႄႈသုၵ်း သုၵ်းလႄႈပုတ်ႉ သွင်လုၵ်ႈဝၼ်း ဢမ်ႇလႆႈတီႈၸႃႉႁဵတ်းႁႅၵ်ႈ ၺႃးသွင်လုၵ်ႈဝၼ်းၼႆႉၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႆႈဝႆႉ တႃႇတီႈတေၵူဝ်းၵႆႇတႆႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းထီႉ 4 ဝၼ်းထီႉ 6 ဝၼ်းတီႈ 11 ဝၼ်းတီႈ 12 လိူၼ်ၵမ်ၵေႃႈ တေၵႂႃႇမူၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 13 တေပဵၼ်လိူၼ်ၵမ်မူၼ်းတဵမ်ႁူၺ်ႇ လိူၼ်ၵမ်မႂ်ႇၶိုၼ်ႈ 15 ၶမ်ႈ ဝၼ်းၼၼ်ႉၵေႃႈ တေမီးပွႆးၶဝ်ႈပုၵ်းၶဝ်ႈတမ်ႇငႃး လူႇၶဝ်ႈမႂ်ႇၼမ်ႉမႂ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၼႆႉပဵၼ်လိူၼ်ၵျၢင်ႉလိူၼ်ၵမ်ၶႃႈ။ သြႃႇသမႃးၸဝ်ႈလႂ်ပႃးလႂ် ၸဝ်ႈသၢင်ႇၸဝ်ႈၸၢင်း ၽူႈလႂ်ၵေႃႉလႂ် ဢဵၼ်ဢၢၼ်းတီႈတေၶႆႈ ၸႅတ်ႈၸေးသၢင်ႈပႃႇရမီႇ ၸႅတ်ႈၸေးဝႃႈတူဝ်ၸဝ်ႈၵဝ်ႇၼႆႉ တေမိူဝ်းၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ တေႃႇပေႃးဢႃႇယွႆႇဢႃႇယုဝႃႇသၢၵ်ႈႁၢၼ်ႉထိုင်မိူဝ်ႈလဵဝ်ၼႆႉ ၵၢၼ်လီၵွင်းမူးၵုသူဝ်ႇ တၢင်းၵျၢင်ႉလီၵမ်လီ သၢင်ႈမႃးတၢၼ်ႇႁိုဝ်ယဝ်ႉ ပႃႇရမီႇႁဝ်းၶႂ်ႈတူႉတႅၵ်ႇတႅင်ႇၼိူင်းတူၺ်းဝႃႈ မၼ်းပဵၼ်မွၵ်ႈၵႃႈႁိုဝ်ၼႆၵေႃႈ ၵႂႃႇၸွမ်းၸဝ်ႈသင်ႇၶႃႇ တီႈပိူၼ်ႈပႃးဢဝ်ၵႂႃႇ ၶဝ်ႈၵမ်ႇမထၢၼ်း ၶဝ်ႈပွႆးပၢင်ဝၢတ်ႈ ၸွမ်းပႃႇႁဵဝ်ႈႁၢမ်း သၢင်းၶႅင်ႁၢမ်း ၵျွင်းႁၢမ်း ဝၢၼ်ႈႁၢမ်း ႁူင်းႁဵၼ်းႁူင်းလိၵ်ႈႁၢမ်း တီႈၽီလူးၽီၽၢႆး ၽီႁၢႆႉၽီမိူၵ်ႈၽီလိူင်ႇ ၸႃႉၸိူဝ်းၼႆႉ ပေႃးၶႂ်ႈၶႅၼ်ႇလူင်ႉလႅၼ်ႇၵေႃႈ ၵႂႃႇၸွမ်းၸဝ်ႈသြႃႇသမႃး ၸိူဝ်းၸႃႉ တီႈတေပႃးဢွၼ်ႁူဝ်ထူဝ်းတၢင်း ၵူၼ်းဝၢၼ်ႈၵူၼ်းၼႃးတၵႃႇ တၢင်းတီႈမီးတၢင်းသတ်ႉထႃႇ တႃႇတီႈတေၵျၢင်ႉလီၵမ်လီၶႃႈ။ ၵူၺ်းၼႃႇဝႃႈ ပေႃးၸႂ်ႁဝ်း ပဵၼ်ၵူၼ်းၶီႈယၢၼ်ႇၶီႈၵူဝ်ၼႆႉ ၵႂႃႇယဝ်ႉၵေႃႈ ၵႆႉပဵၼ်ယွင်ႇ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၵႂႃႇၺႃး ၽီမိူၵ်ႈ ၽီလိူင်ႇ ၽီလူး ၽီၽၢႆးဢႃႈ လမ်းပၼ်ႁဝ်း မိူဝ်ႈၵၢင်ၶမ်ႈၵၢင်ၶိုၼ်းမႃး ဢမ်ႇလႆႈလပ်းၼွၼ်းလီဝႃႈ ၸႃႉၸိူဝ်းၼႆႉ ႁဵတ်းၵႂႃႇႁဵတ်းမႃး ၸႂ်ႁဝ်းၵေႃႈတေပိူင်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပိူၼ်ႈထိုင်ႁႂ်ႈဢဝ်သြႃႇသမႃး တီႈၶႅၼ်ႇလူင်ႉလႅၼ်ႇ ပွင်ႇၸႅင်ႈလႅင်းဝႃႈ ၽီသၢင်သတ်းၵူၼ်း ဝေႇၼေႇယသတ်ႉတဝႃႇ ပဵၼ်ၼင်ႇႁိုဝ်ယဝ်ႉ ပိူၼ်ႈၸင်ႇၵွႆႈဢွၼ်ႁူဝ်ထူဝ်းတၢင်းလႆႈ။ လိူၼ်ၵျၢင်ႉလီၵမ်လီၶႃႈ။ ၽႂ်ၶႂ်ႈသၢင်ႈပႃႇရမီႇၵေႃႈ တေသၢင်ႈၼႂ်းလိူၼ်ၵမ်ၼႆႉၶႃႈ။ တၢင်းၵျၢင်ႉတၢင်းၵမ်ႁဝ်း တေၸိုဝ်ႈၸႂ်ႉတေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပၢႆဢမ်ႇပေႃး မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ၵွပ်ႈပိူဝ်ႈဝႃႈ ယုၵ်ႉၶီႈတူၵ်းသႂ်ႇၼင်ပႃႈသွင် ၸိုဝ်ႈၵႃႇလၵိၼီႇယုၵ်ႉပႃႈ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်းပႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈယဝ်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉလူင်း ၼႃႈၵၢၼ်မႂ်ႇပႃး။ ဝၼ်းမိူဝ်ႈၼႆႉ ငိူင်ႉဝႄႈၶႃႈ မင်ႇၵလႃႇၼီႇ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ ၸိူဝ်းၸႃႉလႆႈမႃးလႄႇဝဵင်းၵဵင်းမႆႇ ၸိူဝ်းၸႃႉလႆႈမႃးၵူမ်ႈၵွမ်ႈ မႃးႁွတ်ႈမႃးၽႅဝ် ဝဵင်းၵဵင်းမႆႇ တီႈလႆႈၶိုၼ်ႈၵႂႃႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၵွင်းမူးလွႆသုတဵပ်ႈ တီႈလႆႈၵူမ်ႈၵွမ်ႈၼွမ်းဝႆႈ တေႃႇပုင်ႇႁၢင်ႈ ၽီမိုဝ်းၶွင် ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ဢဵၼ်ဢၢၼ်းၶႂ်ႈပဵၼ်ၸဝ်ႈၶွင် ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈတွင်ႈထၢမ်ၵၼ်မႃး တႅမ်ႈဢွၵ်ႇမႃး ပေႃႉဢွၵ်ႇမႃးပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆးၶႃႈ။ တီႈၵျွင်းဝတ်ႉၽြႃးသိင် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး။ တီႈၵျွင်းဝတ်ႉၽြႃးသိင်ၼႆႉ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ဝၢၼ်ႈႁူင်း ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ တီႈၸွမ်တွင်း မီးႁႄႉတီႈၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁဝ်းယၢမ်ႈဝႆႉမိူဝ်ႈၵူႈပွၵ်ႈၵေႃႈ ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ ပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ပုၵ်ႉၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်း ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ တွင်ႈထၢမ်ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇၼႆႉ ၼႂ်းလိူၼ်ႁူၺ်ႇတီႈ 1 ပီၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၶႃႈ တေမီးဝၼ်းၸၼေႇ ဝၼ်းသဝ် တီႈ 4 ဢေႃႈ လိူၼ်ၵမ်မႂ်ႇ 6 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 6 လိူၼ်ၵမ်မႂ်ႇ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ဝၼ်းဢင်းၵႃႇ ဝၼ်းၵၢၼ်း တီႈ 7 လိူၼ်ၵမ်မႂ်ႇ ၶိုၼ်ႈ 9 ၶမ်ႈ။ ဝၼ်းၸၼေႇ ဝၼ်းသဝ် တီႈ 11 လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 12 လိူၼ်ၵမ်မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉၶွင်လိူၼ်ၵမ်မူၼ်း။ ယဝ်ႉၵေႃႈ လိူၼ်ၵမ်တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် တီႈ 13 တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇၼႆႉ။ ဢၼ်ၼႆႉ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၼႂ်းၽွင်းယၢမ်းလိူၼ်ၵမ်မႂ်ႇၼႆႉ မီးဝၼ်းၸၼေႇ ဝၼ်းသဝ် တီႈ 4 ယဝ်ႉၵေႃႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 7 ၸၼေႇ ဝၼ်းသဝ် တီႈ 11 တၼင်းၼူၺ်ႇ ဝၼ်းတိတ်ႉ တီႈ 12 ဝၼ်းတီႈ 4 ဝၼ်းတီႈ 7 ဝၼ်းတီႈ 11 ဝၼ်းတီႈ 12 ၶႃႈ။ ဢၼ်ၼႆႉ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ၼွၵ်ႈဝႃႈၼင်ႇၼႆ လဵင်ႉၶွင်လိပ်းၶွင်ၶႅဝ်လႆႈ။ တေငဝ်ႈၶဝ်ႈဝၼ်းဝူင်ႈလိူၼ်မႂ်ႇ ပီမႂ်ႇ ပီသႃႇသၼႃႇမႂ်ႇ တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ဝၼ်းတီႈ 4 ဝၼ်းတီႈ 7 11 လႄႈ 12 ၼႂ်းၸမ်ၸမ်ၼႆႉ ၶၢဝ်းတၢင်းၸမ်ၸမ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်း။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်း ပေႃးႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉ ႁဝ်းၵေႃႈယွၼ်းၸုၼ်ႉလႆႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ယူႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ တွင်ႈထၢမ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈ။ မွၵ်ႇလူင်ဢွၼ်ႇၶီႈၼိူဝ်ၽူၺ် မူၺ်ၼၢႆးတူၵ်းယမ်သႂ်ႇ ၼူၵ်ႉဢွၼ်ႇၶဝ်ႁွင်ႉမေႃပၼ်ႇ တီႈၼႂ်းႁူၺ်ႈၼႂ်းထိူၼ်ႇ တီႈမွၵ်ႇၵွၼ်ႇလႅင်ၶွင်မႃး ထိုင်ၶၢဝ်းၵတ်းယၢမ်းလဵဝ် ၸႂ် ဝၼ်းၵေႃႈ ဢမ်ႇလိုမ်းလႆႈမိူင်းႁဝ်း။ ထိုင်ၶၢဝ်းၵတ်းမိူဝ်ႈယၢမ်းၼႆႉ ၼၢႆးယွတ်ႈယၢမ်းမူၺ်ႉတူဝ် ၶိင်ႇမွၵ်ႇမူၺ်ႉၼၢႆးယွတ်ႈတူၵ်း မိူဝ်ႈၸၢႆးမီးႁိမ်းသူ။ သူဢွၼ်ႇပီႈလႆႈၸူးၵၼ် ၸုင်ယိပ်းမိုဝ်းမိူဝ်းလႄႈ ၵႂႃႇလႄႇတီႈတၢင်းႁူဝ်မိူင်း လႆႈသူးတွင်းႁူမ်ႈၵၼ် တီႈၵွင်းမူးႁူဝ်ဝဵင်းၼၼ်ႉ ၸၢႆးဢမ်ႇလိုမ်းသူၼႃႈ။ ၸူမ်းတႄႉတႄႉၶႃႈ မွၵ်ႇၵီႈမူၺ်ၵေႃႈတူၵ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လေႃႇမူၼ်းတူၼ်ႈၸႂ်ပၼ် ပီႈၼွင်ႉတႆးႁဝ်းၶႃႈ ၼင်ႇႁိုဝ်မၢၵ်ႇႁူဝ်ၸႂ်တေၵီႈ ထၢၼ်ႇမီးတၢင်းလပ်းသိင်ႇၽိတ်း တေလႆႈယၢၼ်တၢင်းၽၢၼ် ၼင်ႇႁိုဝ်တေလႆႈၸဵဝ်းၽၢတ်ႇၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေလႆႈၶွႆႈ တေလႆႈၸွႆႈႁႂ်ႈပီႈၼွင်ႉတႆး လႆႈၵိၼ်လိူင်ႇလူႇလိူင်ႇလုင်ႈလိူင်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်ႈ ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်ၺႃးပၼ်ၵၢမ်ႇ ၸတႃႇဝႃႇသၼႃႇ တီႈမီးတၢင်းသတ်ႉထႃႇ ဢွၼ်ႁူဝ်ထူဝ်ႈတၢင်း လူင်းဢလၢင်းၽိတ်ႈပၢင်း ပုၵ်ႉၸေႃႇမႃးၵူႈၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ သႅင်ၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႉၸေႃႇတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉ ယႃႇၶေႇၶျႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇၵူႈၵႆႇလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ မႄႈလဵင်ႉသူၼ်မၢၵ်ႇၶေႃးလိင်းၼေႃႈ တွင်ႈထၢမ်ၵၼ်မႃး မၢႆတွင်းၵၼ်မႃး လႆႈပဵၼ်ဝူင်ႈသွင်ဝူင်ႈယဝ်ႉၼေႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇဝၼ်းသုၵ်းၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇဝၼ်းသုၵ်း တႃႇတီႈတေ သိုဝ်ႉလူတ်ႉလႃးၵႃးၶီႇ တႃးသီႁိူၼ်းသီယေးဝၢတ်ႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ ၽူဝ်မေးတေႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃးဝၼ်းသွၵ်ႉၵျႃႇ တႃႇႁဝ်းတေယူႇၼႂ်းၶူင်းၵၢင်ၵမ်ႇၽႃႇ လေႃးၵ လူၵ်ႈလေႃးၵီႇယ လေႃးၵုတ်ႉတရ ပဵၼ်ပုၼ်ႈၽွၼ်းလီၽွၼ်းၵျႃႉ ၶိူဝ်းတႆးႁဝ်းၼၼ်ႉတႄႉ ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈၼၼ်ႉတႄႉ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸုၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး ၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ၵူၺ်းၼႃႇ ပီၼႆႉ ၼႂ်းပီၵေႃးၸႃႉ 1386 ၶု ပီၼၵႃးငူးယႂ်ႇၼႆႉ လုၵ်ႈဝၼ်းသွၵ်ႉၵျႃႇ ၼၢမ်ႇလုၵ်ႈဝၼ်း ပဵၼ်ဢူၼ်ပိူဝ်ႉ ထိုင်ဝၼ်းလိူၼ်လပ်း တႆႈပႅတ်ႈတႃႇသေႇ ပီႈၼွင်ႉႁဝ်းၶႃႈၼေႃႈ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ပႅတ်ႈတႃႇသေႇၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ႁူမ်ႈလူၺ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႉလူတူၺ်းၽတ်းႁေႃး ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းလႂ်ႁွင်ႉၶႂၼ်မႃး မႃး ဝၼ်းလႂ်တေၽုၵ်ႇတေသွမ်ႈ ဢဝ်ၵိင်ႇဢဝ်ၵၢၼ်ႈ ဢဝ်လုၵ်ႈဢဝ်ႁူၺ်ႇ ဢဝ်ႁၢၵ်ႈဢဝ်ႁူဝ် ဢဝ်လမ်းဢဝ်တူၼ်ႈ ဢဝ်ယွတ်ႈဢဝ်ဝႂ် ဝၼ်းလႂ်လီ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပေႃးဢွၵ်ႇမႃး မီးတင်းလိၵ်ႈတႆးလႄႈလိၵ်ႈထႆး ပီႈၼွင်ႉႁဝ်းၶႃႈ ယူႇၼႂ်းပပ်ႉလဵဝ်ၵၼ်။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈဝၼ်းလႂ်ဝႃႈ ႁွင်ႉၶႂၼ်တေမႃး မႃးဝႃႈ ႁွင်ႉၶႂၼ်တေလႆႈဝၼ်းလႂ်ဝႃႈ ၸႃႉၸိူဝ်းၼႆႉ လိူၼ်တင်းလိူၼ် ပီတင်းပီ ဝၼ်းလီဝၼ်းပႅတ်ႈ ဝၼ်းမျၢတ်ႈဝၼ်းထုၼ်း ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈဝဵင်းၵဵင်းသႅၼ်ၶႃႈဢေႃႈ၊ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း သွၵ်ႈၵျႃႇဝၼ်းသုၵ်းၶႃႈ။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇ ၵႂႃႇၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇၵႃႉၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇၵပ်းသိုပ်ႇလွင်ႈၼႃႈၵၢၼ် ၵႂႃႇလူင်းၼႃႈၵၢၼ်မႂ်ႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၺႃးဝၼ်းၸၼေႇ ဝၼ်းသဝ်။ ပိူၼ်ႈလႄႇၵၼ်ႁဵတ်းႁၢင်ႈၼုင်ႈၶူဝ်းလဵင်း ႁၢင်ႈၶိူင်ႈ ပိူၼ်ႈငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း၊ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီလိူင် ၸႃႉၸိူဝ်းၼႆႉၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ႁဵတ်းၵႅင်ႈၸလမ်ယူႇၼႂ်းၸႂ်သေလႄႈ ၸႂ်ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းၸၼေႇ ဝၼ်းသဝ် ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇၵူႈၵၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ တၢင်းဝဵင်းၶျႆးၵေႃႈ တီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ။ တီႈမႄႈသူၺ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်ႉပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ယႃႇၶီႈၶျႃႉ ပီႈၼွင်ႉႁဝ်းၶႃႈ။ ဢမ်ႇထၢင်ႇထူပ်းၺႃး သုၶၵပၢၼ် တီႈပဵၼ်ၼၢင်းသႅင်လိုၼ်းၶမ်း မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈသႅင်လိုၼ်းၶမ်းၵႂႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းၵွၵ်ႇ တီႈတွင်ႈထၢမ်ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ဝၼ်းလႂ်မၼ်းပဵၼ်ဝၼ်းမူၺ်ႉႁင်ၵေႃႈ ႁဝ်းဢမ်ႇလီႁဵတ်းလွင်ႈၼၼ်ႉ။ မူၺ်ႉမႆႉ ဢမ်ႇလီတေၸႃႉသိုဝ်ႉမႆႉတႅပ်းမႆႉ၊ မူၺ်ႉၼၢင်းယိင်း ၼၢင်းယိင်းၵေႃႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ၊ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး၊ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း။ မူၺ်ႉလွင်ႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်၊ ဢမ်ႇလီတေၸႃႉသိုဝ်ႉလူတ်ႉလႃးၵႃးၶီႇ ၶိူင်ႈၸၢၵ်ႈၽူင်းၼႃႇလီႇ လူတ်ႉလႃးၵႃးၶီႇ ဢမ်ႇလီႁဵတ်းၶႃႈ။ မူၺ်ႉမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇတႄႇၼႃႈႁိူၼ်း။ မူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵေႃႈ ဢမ်ႇလီတေၸႃႉလုၵ်ႈလၢင်း ဢၢပ်ႇႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃးႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိူင်ႇ လွင်ႈၵျွၵ်ႉလွင်ႈၵႃႈ ၸေးၸုင်ႇယဝ်ႉၶႃႈ။ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပေႃႉဢွၵ်ႇမႃးပဵၼ်တင်းလိၵ်ႈတႆးလႄႈလိၵ်ႈထႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇၵူႈၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်းၵေႃႈ တီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ယႃႇၶေႇၶျႃႇ တႃႇပီႈၼွင်ႉႁဝ်းၶႃႈ တေလႆႈပဵၼ်ၸဝ်ႈၶွင်ဝႆႉ ၸႂ်ႉတိုဝ်းၵမ် ၼႂ်းပီ 2568 ဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ မီးဝၼ်းထီႉ 4 ဝၼ်းထီႉ 6 ဝၼ်းထီႉ 11 ဝၼ်းထီႉ 12 ယဝ်ႉၵေႃႈ ဝၼ်းထီႉ 13 ၶႃႈ ၸမ်ၸမ်ၼႆႉၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် တီႈလႆႈတွင်ႈထၢမ်ၵၼ်မႃး ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် ထီႉ 4 ၼႂ်းလိူၼ်ႁူဝ်ထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၵႃးၼႆႉ တေယူႇၵႂႃႇတေႃႇပေႃးသၢင်းၵႅၼ်ႇလႅၵ်ႈလၢႆႈပုၼ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ငူးဢွၼ်ႇ ၸင်ႇၵွႆႈမႃးတၢင်ႇတီႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ ပီသႃႇသၼႃႇ ပီဢင်းၵိတ်ႉ လႅၵ်ႈလၢႆႈသေတႃႉၼႆၵေႃႈ ပီပိုင်ႈပီဢိင်ၼၼ်ႉ တေလႆႈၵႂႃႇလႅၵ်ႈလၢႆႈၸွမ်းပီၵေႃးၸႃႇ။ ပေႃးၸိူင်ႉၼင်ႇၼၼ် ၼၵႃးတမ်းပႆႇမိူဝ်း ၼၵႃးတိုၵ်ႉယူႇယူႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇတီႈလၢင်းၶိူဝ်း လၢႆးၶႃႈမိူင်းၵိုင် ၸိူဝ်းၼႆႉၼေႃႈ။ ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၢတ်ႈ မိူင်းတႆး မိူင်းၶႄႇ ပုၵ်ႉၸေႃႇတီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ၼမ်ႉၼႃး ထွင်ၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး လွင်ႈၼႆႉလီငိူင်ႉဝႄႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ ၶၢမ်ႈမၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် တႃႇတီႈတေႁဵတ်းၶဝ်ႈပုၵ်ႉၶဝ်ႈတမ်ငႃး တႃႇတီႈတေၵဵဝ်ႇၸႃးလူႇၶဝ်ႈမႂ်ႇၼမ်ႉမႂ်ႇ လိူၼ်ၵမ်မူၼ်း မိူဝ်ႈၽုၵ်ႈၼႆႉ လွင်ႈၶဝ်ႈငိူင်ႉဝႄႈဝႆႉ ယိူၼ်ႉဝႆႉၶႃႈ။ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ငိူင်ႉဝႄႈၸႃႉၸိူဝ်းၼႆႉၶႃႈ။ မင်ႇၵလႃႇလီ မင်ႇၵလႃႇမႄႈ တီႈလႅၵ်ႈၶႅမ်ႉလီၼႃႇၶႃႈ လဵင်ႉၸဝ်ႈတီႈၸဝ်ႈတၢင်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶိၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈတေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် သူးတွင်းတိူင်ႇႁႂ်ႈ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ မဵတ်ႉတႃႇဢီးလူတေႃႇႁဝ်း ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇသီႇသူပ်းပႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 66 ပၼ်ၶိုၼ်ႈၸိုဝ်ႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႃႇၽုၵ်ႇသွမ်ႈ ဢူဝ်ႈ မိူဝ်ႈၽုၵ်ႈၼႆႉ ဢဝ်ယွတ်ႈဢဝ်ဝႂ်လႆလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ သၢႆၶူၼ်ႁူဝ် လႆႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆလီၼႃႇၶႃႈၼေႃႈ။ ၶိင်ႇတႃႇတေတေႃႇဢဝ်ငိုၼ်းၶမ်း ပီႈၸေးၶဝ်ႁိူၼ်းၶဝ်ယေး 12 မူင်းၵၢင်ဝၼ်း တဵင်ႈတေႃႇပေႃးထိုင်ဝၢႆးမူင်းၶႂၢႆး ၶႅမ်ႉလီၼႃႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈမီးၶၢဝ်ႇငၢဝ်းလီၶႃႈ ပဵၼ်လွင်ႈလႂ် ပႂ်ႉထႃႈထွမ်ႇငိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႇ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈၵႂႃႇထိုင်ယိူင်းမၢႆ ထိုင်ယိူင်းမၢႆ ၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ပၢၼ်ပဵၼ်ၵူၼ်းၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၽူႈယႂ်ႇၵူၼ်းလူင် မဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈပၼ် တင်းၽူဝ်တင်းမေး တင်းၼႃႈႁိူၼ်းတႃယေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တူဝ်တွၼ်းမၢၵ်ႈမီး ၵတ်းယဵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။